ပီႈၼွင်ႉၽူႈပၼ်ဢဵၼ်ပၼ်ႁႅင်းၶဝ် ဢိၼ်ႇလၢပ်ႉတႆးၶျႅၼ်ႇၼႄႇ မိူဝ်ႈၼႆႉ ဢဝ်ၶၢဝ်ႇငၢဝ်း မိူင်းမၢၼ်ႈ မိူင်းႁူမ်ႈတုမ် လႆႈၸႂ်ႉၵူတ်ႇဢယၵၢၼ်သိုၵ်း ၼမ်ထႅင်ႈပဵၼ် 37 မိူင်း ၸွမ်းၼင်ႇမိူင်းဢၼ်မီးၵၢၼ်ဢမ်ႇၽွမ်ႉလႄႈၶတ်းသၢၼ်ၼၼ်ႉၼႆၶႃႈၼေႃႈ။ ယၢမ်းၼႆႉ မၢၼ်ႈၵေႃႈလႆႈဢွၵ်ႇမႃးဢဝ်သိုၵ်းဢေႃႈလႄႈၼႃႇ ၸပ်းတီႉယွပ်းၵူၼ်းဝၢၼ်ႈၵူၼ်းမိူင်း ႁၢဝ်ႈႁႅင်းၶိုၼ်ႈ ယႂ်ႇယႂ်ႇၼမ်ၼမ်။ လိူဝ်သေၼၼ်ႉဢမ်ႇၵႃး လႄႈမီးၵၢၼ်ပပ်ႉပိၼ်ႇ ၶၼရတ်ႉထမုၼ်တြီ ၽူႈမီးၼႃႈၵၢၼ်ပုၼ်ႈၽွၼ်း ဢၢင်ႈဝႃႈတေမီးၵၢၼ်ၸႂ်ႉၵူတ်ႇဢယၵၢၼ်သိုၵ်းၼႆႉ တေပဵၼ်ၶၢဝ်းယၢမ်းမေႃႈ 6 လိူၼ်ၼႆၶႃႈ ပီႈၼွင်ႉၶႃႈၼႃႇ။ လူၺ်ႈမီးလွင်ပရထၢၼ်သၽႃး ဢၼ်ၸိုဝ်ႈဝႃႈ ၼၢႆးဢွင်ႇဝိၼ်း လိၼ်းဝေးၼႃႇ လိၼ်းဝေးၼၼ်ႉၼႆၶႃႈ။ ၼႂ်း 8 ထိုင် 14 မိူင်းၼၼ်ႉ ယူႇၼႂ်းမိူင်းမၢၼ်ႈၼႆၶႃႈၼေႃႈ။ တႃႇ 11 မိူင်း ယူႇၼႂ်းမိူင်းသၵႆးၼႃႇ ၼႂ်းလတ်းၼႆၶႃႈၼေႃႈ။ ဢမ်ႇမီးမိူင်းတႆးၶႃႈ ပီႈၼွင်ႉၶႃႈၼႃႇ။ လႄႈ ၸဵတ်းမိူင်းၼၼ်ႉၼႆႉ ယူႇၼႂ်းလတ်းၶျိၼ်းဝႃႈၼႃႇ မီးၵၢၼ်တေႃႇသူႈၼႃႇ ၸွမ်းၵူၼ်းဢမ်ႇၽွမ်ႉသေလႄႈၼႃႇ လႆႈမီးၵၢၼ်တေႃႇသူႈယၢင်ႇႁၢဝ်ႈႁႅင်း မီးမိူင်းမၵ်ႉၵဝေး ၽၶူဝ်း တၼၢဝ်းသီ လတ်းၵယႃး ၶၶျိၼ်ႇ ယဝ်ႉၵေႃႈ မိူင်းမွၼ်း ထႅင်ႈဢိုၼ်ႇဢိုၼ်ႇၼႆၶႃႈၼႃႇ။ ဢွင်ႇလိဝ်းသိၼ်း လၢတ်ႈဝႃႈၼႃႇ ၵူတ်ႇဢယၵၢၼ်သိုၵ်းၼႆႉၼႆၶႃႈ ပဵၼ်ဢၼ်ၸႂ်ႉတိုဝ်းတူဝ်ၼႂ်းၵမ်ႇၽႃႇလူင် ပဵၼ်ၼႅဝ်းတၢင်းဢၼ်ထုၵ်ႇတွင်ႈ ပွင်ႇဝႃႈႁိုဝ်ၶႃႈ မၼ်းမီးဢမ်းၼၢတ်ႈၼႂ်းၵၢၼ်ပႅတ်ႉသဵတ်ႉၼႆၶႃႈၼေႃႈ တႃႇၶူပ်ႇၶုမ်ႁႄႉၵင်ႈၼႃႇ ၵေႃႈဝႃႈ ၵူတ်ႇဢယၵၢၼ်သိုၵ်းၼႆႉ ႁၢမ်ႈဢွၵ်ႇႁိူၼ်း ႁၢမ်ႈတူင်ႉၼိုင် ႁၢမ်ႈၶတ်းၶိုၼ် ႁၢမ်ႈတေႃႇသူႈ ဝူၼ်ႉဝႃႈတေႁွတ်ႈထိုင်လိူၼ်သိင်ႁႃၶူမ်းၼႆၶႃႈၼႃႇ ဢၼ်တႃႇတေလိူၵ်ႈတင်ႈၼၼ်ႉၼႆၶႃႈဝႃႈၼႃႇ။ ၶၢဝ်ႇၼႆႉ ဢဝ်ဢၢင်ႈဢိင်ၼိူဝ် ၽီးၼိဝ်းဢွၼ်ႊလၢႆႊၼႆၶႃႈ ပီႈၼွင်ႉၶႃႈ။